ပီႈၸဝ်ႈ မီးၼမ်ႉၶႃႈ၊ ၶႃႈတွင်ႉပႅတ်ႈၼမ်ႉၼႃႇ။ ဢိူဝ်ႈ မီးဢိူဝ်ႈ။ ၼႆႉ ပဵၼ်သင်မႃးၼၼ်ႉ။ ဢေႃႈ မၼ်းၼၢင်းၵႂႃႇၼႆၵေႃႈၼၼ်ႉ။ ဢေႃႈ ၶႃႈ ဢမ်ႇၸၢင်ႈၼၢင်းဢေႃႈ။ ဝၢဝ်း ဢမ်ႇၸၢင်ႈၼၢင်းလႃႇ။ ယႃႇ ယူႇတႂ်ႈႁိူၼ်းၵေႃႈ ၸူးႁဵတ်းၼႆ တိၵ်းတိၵ်းၶႃႈ ဢမ်ႇၸၢင်ႈၼၢင်း။ ၸႂ်ႈၶႃႈ ၵူၺ်းၵႃႈ ယူႇတႂ်ႈႁိူၼ်းၼႆႉ မီးလုၵ်ႈမီးလၢၼ် ဢဝ်လုၵ်ႈဢဝ်ၼွၼ်းဢေႃႈ။ ဢေႃႈ ဢိူဝ်ႈ မႃးလႄႈ ႁဝ်းၸွႆႈပေႃးၼၼ်။ ဢေႃႈ ပေႃးၸွႆႈတႄႉ ၸၢင်ႈၼၢင်းယူႇ။ ဢေႃႈ မႃးၶႃႈ ၸွႆႈပေႃးၼၼ် ၸၢင်ႈၼၢင်းၼေႃႈ။ ၼင်ႈၵိၼ်ၼမ်ႉၵိၼ်ၼႆႉၶႃႈ။ ၼၼ်ႉၶႃႈ ၼၼ်ႉၶႃႈ ပီႈသၢင်။ ဢဝ်ၶႃႈ ၸူမ်းမႃးၶႃႈၼႃႈ။ ဢေႃႈ ဢေႃႈ ပဵၼ်ႁၢင်ႈၶႃႈ ပဵၼ်ႁၢင်ႈၶႃႈ။ ယၢင်ႇၶႃႈ မီးၼႆႉ ႁမ်ႉဝႆႉၵႂႃႇပုၼ်ႉလီၶႃႈလႃႇၼၼ်ႉ။ ဢေႃႈ ၶႃႈၵေႃႈတူၺ်းၼႆၶႃႈၼႃႈ။ တူၺ်းၶႃႈၼႆၶႃႈ။ ႁမ်ႉဝႆႉၵႂႃႇပုၼ်ႉဢေႃႈလူး။ ဢေႃႈ တႃၶႃႈၵေႃႈ ၸၢင်ႈတူင်ႉ ၶေႃးၶႃႈ မၼ်းၸၢင်ႈတူင်ႉၶႃႈလႄႈ။ ဢေႃႈ ပဵၼ်ၼၼ်မႃးႁိုဝ်ၶႃႈ။ ဢေႃႈ လႆႈသွင်သၢမ်လိူၼ်ယဝ်ႉၶႃႈၼႃႈ လႆႈႁဵတ်းၵၢၼ်။ ဢေႃႈ ႁဵတ်းသင်ဝႃႈ လႆႈႁဵတ်းၵၢၼ်လႃႇ။ ဢေႃႈ တူၵ်းငၢၼ်းဝႆႉဢေႃႈ။ ႁဵတ်းတူၵ်းငၢၼ်းၼႆႁႃႉ။ ႁဵတ်းဝႃႈတူၵ်းငၢၼ်းၼႃႇ တီႈႁဝ်းလႆႈငၢၼ်းၼႆႉ ႁဵတ်းပေႃးဢမ်ႇယဝ်ႉႁဝ်း မိူဝ်ႈၽုၵ်ႈမႃးၸွႆႈႁဝ်းၼႄႇ။ ဢေႃႈ ၵၢၼ်တီႈႁဝ်းၵေႃႈ မီးတႄႉမီးယူႇၵူၺ်း ပဵၼ်ႁဵတ်းၵွႆ ႁဵတ်းပႃးၵၢင်ၶိုၼ်းၵွၼ်ႇၼႃႇ။ တႄႉဝႃႈ မီးငၢၼ်းၼႆလႃႇ။ မၼ်းၸႂ်ႈၸိူင်ႉၼၼ်။ မၼ်းပဵၼ်ၸိူင်ႉႁိုဝ်လႃႇ ပေႃးၼၼ်။ ၶႃႈၶိုၼ်ႈတီႈသုင်လႄႈ ၶႃႈတူၵ်းငၢၼ်းဝႆႉဢေႃႈ။ ဢေႃႈ ယွၼ်ႉဝႃႈ သူဢမ်ႇမီးၵၢၼ်ႁဵတ်း ၸႂ်ႈလႃႇ ပေႃးၼၼ်။ သူၶိုၼ်ႈတီႈသုင် သူတူၵ်းမႃးတီႈတႅမ်ႇၼႆႉ ဢမ်ႇၸၢင်ႈႁဵတ်းလႆႈဝႃႈၼၼ်။ ဢမ်ႇၸၢင်ႈမီးၵၢၼ်ၼေႃႈ။ တၢႆလႃႈ တဵမ်ၵႆႁၢမ်ႈပွင်ႇၵၼ်လႄႈ ပေႃးၼၼ်။